ၶဵတ်ႇထီႉ 25 ၼႆႉ ဢၢၼ်ႇဝႃႈ ႁိူင်ၸိူဝ်ၸိူဝ်ၵူဝ်ႈ၊ ႁိူင်ၸိူဝ် ႁိူင်ၸိူဝ်ၸိူဝ်ၵူဝ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးၽိုၵ်းတႅမ်ႈၸွမ်းၵၼ်ၶႃႈၼေႃႈ။ လုၵ်ႈႁဵၼ်းႁဝ်းၶဝ်ၼႆႉၵေႃႈ ၽိုၵ်းတႅမ်ႈၵၼ်ၶႃႈၼေႃႈ။ ဢေႃႈၶႃႈ ၽိုၵ်းတႅမ်ႈၵၼ်ၶႃႈၼေႃႈ။ ၽိုၵ်းတႅမ်ႈၵၼ်ၼႆ။ ႁိူင်ၸိူဝ်ၸိူဝ်ၵူဝ်ႈ၊ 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 ႁိူင်ၸိူဝ်ၸိူဝ်ၵူဝ်ႈ။ မၼ်းၶႂ်ႈမိူၼ်ၸိူင်ႉၼင်ႇသၢမ်ၼၼ်ႉၶႃႈၼေႃႈ၊ ၵူၺ်းၵႃႈ ဢမ်ႇၸႂ်ႈသၢမ်ၶႃႈၼေႃႈ။ ႁိူင်ၸိူဝ်ၸိူဝ်ၵူဝ်ႈ၊ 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 ႁိူင်ၸိူဝ်ၸိူဝ်ၵူဝ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း တူဝ်ယၢင်ႇလၢႆးၸႂ်ႉတိုဝ်းမၼ်းၶႃႈၼေႃႈ။ တူဝ်ယၢင်ႇလၢႆးၸႂ်ႉတိုဝ်းမၼ်းၼႆၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ႁိူင်ၸိူဝ်ၸိူဝ်ၵူဝ်ႈ ၸိူင်ႉၼႆၶႃႈၼေႃႈ။ ၼႆ ၼႆၶႃႈၼေႃႈ။ ႁိူင်ၸိူဝ်ၸိူဝ်ၵူဝ်ႈ ၼႆ၊ ႁိူင်ၸိူဝ်ၸိူဝ်ၵူဝ်ႈ ၽီ ပဵၼ်ၵႂႃႇ ၼႆ ၼႆၶႃႈၼေႃႈ။ ၼႆ ၼႆၸိူင်ႉၼႆၶႃႈၼေႃႈ။ ၼႆ ၼႆၵေႃႈ ပွင်ႇဝႃႈ ဢူဝ်ႇၶေႇ ၽွႆႉသေၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းမႃးၽိုၵ်းတႅမ်ႈထႅင်ႈၶႃႈၼေႃႈ။ ႁိူင်ၸိူဝ်ၸိူဝ်ၵူဝ်ႈ ၽီ ၼႆၵေႃႈ ပဵၼ်ၵႂႃႇ ၼႆ ၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် လၢႆးၸႂ်ႉတိုဝ်း တူဝ်ယၢင်ႇလၢႆးၸႂ်ႉတိုဝ်းမၼ်းၼႆႉၼႆ ဢေႃႈၶႃႈ ဢမ်ႇတႃႇလူဝ်ႇတွင်းတၢႆၵေႃႈလႆႈယူႇၶႃႈၼေႃႈ။ ဢေႃႈ လွင်ႈဝႃႈမၼ်းတႅမ်ႈၸိူင်ႉၼႆဢိူဝ်ႈ မၼ်းၸႂ်ႉတိုဝ်းၸိူင်ႉၼႆဢိူဝ်ႈ ၼႆ ၶူးၶႂ်ႈႁႂ်ႈႁူႉပွင်ႇမွၵ်ႈၼၼ်ႉသေလႄႈ တႅမ်ႈၼႄၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၶဵတ်ႇထီႉ 26 ၼႆႉ ဢၢၼ်ႇဝႃႈ ႁိူင်ၸိူဝ်ဝၢၼ်ႈ ၼႆၶႃႈၼေႃႈ။ ႁိူင်ၸိူဝ်ဝၢၼ်ႈ ႁိူင်ၸိူဝ်ဝၢၼ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတႅမ်ႈၸွမ်းၵၼ်ၶႃႈၼေႃႈ။ လုၵ်ႈႁဵၼ်းၶဝ်ၵေႃႈ ၽိုၵ်းတႅမ်ႈၸွမ်းၶူးၶႃႈၼေႃႈ။ မိူဝ်ႈၶူးဢမ်ႇပႆႇမေႃၼႆၵေႃႈ ၶူးၵေႃႈတႅမ်ႈၸိူင်ႉၼႆၵူၺ်းၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၶႃႈၼေႃႈ။ ႁဵတ်းၼႆ ႁဵတ်းၼႆၶႃႈၼေႃႈ။ ႁိူင်ၸိူဝ်ဝၢၼ်ႈ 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 ၼႆၶႃႈၼေႃႈ။ တူဝ်ယၢင်ႇလၢႆးၸႂ်ႉတိုဝ်းမၼ်းသမ်ႉၼႆ တႅမ်ႈလင်တႄႉၼႆၶႃႈၼေႃႈ။ တႅမ်ႈ ၽီ ႁိူင်ၸိူဝ်ဝၢၼ်ႈ ၼႆၶႃႈၼေႃႈ။ ဢေႃႈ ယႅၼ် ၼႆၶႃႈၼေႃႈ။ ယႅၼ် ၼႆၶႃႈၼေႃႈ။ တႅမ်ႈ ၶူးတေတႅမ်ႈၼႄထႅင်ႈၶႃႈၼေႃႈ။ ဢေႃႈ ၼႆႉၽိတ်းဝႆႉၵွၼ်ႇၶႃႈၼႃႈ လူဝ်ႇႁဵတ်းၼႆ။ ၽီ ႁိူင်ၸိူဝ်ဝၢၼ်ႈ ၽီ ႁိူင်ၸိူဝ်ဝၢၼ်ႈ ၼႆၶႃႈၼေႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ယႅၼ် ၼႆၶႃႈၼေႃႈ။ ယႅၼ် ၶူးတေတႅမ်ႈၼႄသဵင်ဢွၵ်ႇမၼ်းၶႃႈၼေႃႈ။ ဢေႃႈ ႁဵတ်းၼႆၶႃႈၼေႃႈ။ ယႅၼ်။ ၶဵတ်ႇမၢႆ 27 ၼႆႉ ဢၢၼ်ႇဝႃႈ ႁိူင်ၸိူဝ်ဝၢၼ်ႈၵူဝ်ႈ ႁိူင်ၸိူဝ်ဝၢၼ်ႈၵူဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉသမ်ႉ မၼ်းတေပႃးသူပ်းမၼ်းဢေႃႈၼေႃႈ။ မိူဝ်ႈၵႆႈၼႆႉ မၼ်းပဵၼ် ႁိူင်ၸိူဝ်ဝၢၼ်ႈၼႆ ၵမ်းၼႆႉသမ်ႉ ႁိူင်ၸိူဝ်ဝၢၼ်ႈၵူဝ်ႈၼႆ မၼ်းပႃးသူပ်းမၼ်းၶႃႈၼေႃႈ။ ဢေႃႈ ၶူးတေၶိုၼ်းတႅမ်ႈၼႄၶႃႈၼေႃႈ။ ၶူးတေတႅမ်ႈၼႄ။ ႁိူင်းၸိူဝ်းဝၢၼ်ႈၵူဝ်း။ ႁိူင်းၸိူဝ်းဝၢၼ်ႈၵူဝ်းၼႆႉ မၼ်းတေပႃးသူပ်းမၼ်း မိူဝ်ႈၵႆႈၼႆႉ ပႃးသူပ်းမၼ်းၶႃႈၼေႃႈ။ ႁိူင်းၸိူဝ်းဝၢၼ်ႈၼႆႉ တႅမ်ႈႁဵတ်းၼႆ ႁိူင်းၸိူဝ်းဝၢၼ်ႈ ႁဵတ်းၼႆၵေႃႈၶႃႈၼေႃႈ။ ႁိူင်းၸိူဝ်း သေႃးရီႇ ႁိူင်းၸိူဝ်းဝၢၼ်ႈ ႁိူင်းၸိူဝ်းဝၢၼ်ႈၼႆႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းပႃးသူပ်းမၼ်းၶႃႈၼေႃႈ။ ၵမ်းၼႆႉသမ်ႉၼႆ ႁိူင်းၸိူဝ်းဝၢၼ်ႈၵူဝ်းၼႆႉ မၼ်းတေပႃးသူပ်းမၼ်းၶႃႈၼေႃႈ။ ၶႃႈၼႆႉၶိုၼ်းဢိတ်း ႁိူင်းၸိူဝ်းဝၢၼ်ႈၵူဝ်း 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 ၼႆၶႃႈၼေႃႈ။ ႁိူင်းၸိူဝ်းဝၢၼ်ႈၵူဝ်း ၵမ်းၼႆႉၼႆ ၶူးတေတႅမ်ႈၼႄ တူဝ်ယၢင်ႇလၢႆးၸႂ်ႉတိုဝ်းမၼ်းၶႃႈၼေႃႈ။ တူဝ်ယၢင်ႇလၢႆးၸႂ်ႉတိုဝ်းမၼ်းၼႆႉ တႅမ်ႈတၢင်းတႂ်ႈၼႆႉၶႃႈၼေႃႈ။ ႁိူင်းၸိူဝ်းဝၢၼ်ႈၵူဝ်းၼႆႉၵေႃႈ ႁဵတ်းၼႆ ၽီ ႁိူင်းၸိူဝ်းဝၢၼ်ႈၵူဝ်း ၽီ ႁိူင်းၸိူဝ်းဝၢၼ်ႈၵူဝ်းၼႃႇ ၽီ ႁိူင်းၸိူဝ်းဝၢၼ်ႈၵူဝ်းၼႃႇ ၽီ ႁိူင်းၸိူဝ်းဝၢၼ်ႈၵူဝ်း ၽီ ပွင်ႇဝႃႈ ၸိဝ်ႇ ၼႆၶႃႈၼေႃႈ။ ၸိဝ်ႇ ၼႆၶႃႈၼေႃႈ။ ႁိူင်းၸိူဝ်းဝၢၼ်ႈၵူဝ်း ၽီ ႁိူင်းၸိူဝ်းဝၢၼ်ႈၵူဝ်း ၽီ ၼႆၶႃႈၼေႃႈ။ ၸိဝ်ႇ ၸိဝ်ႇ ၼႆၶႃႈၼေႃႈ။ ဢၢၼ်ႇဝႃႈ ၸိဝ်ႇ ဢီး ဢူး ဢိဝ်း ၼႆႉပဵၼ် ၸီး ၼႆၵေႃႈ ၸီး ဢိဝ်း ၸိဝ်း သၼ်းသဵင်ၸိဝ်ႇ ၼႆၶႃႈၼေႃႈ။ ၸိဝ်ႇ ၼႆၵေႃႈ ပွင်ႇဝႃႈ ဝႆႉသေၵွၼ်ႇၶႃႈၼေႃႈ တီႈပွင်ႇမၼ်းၶႃႈၼေႃႈ။